မႂ်ႇသုင်တင်းသဵင်ႈၶႃႈ။ ၶႃႈႁဝ်း ၸၢႆးပိုင်ႈႁၢၼ် တေဢဝ်တင်းႁူဝ်ၶေႃႈ ၶေႃႈတွပ်ႇၵႄႈ ၵဵဝ်ႇလူၺ်ႈ SSPP SSA ၸီႉၸမ်ႈၵဝ်ႇၼႄးမုၵ်ႉၸုမ်း RCSS SSA ၽၢႆႇလဵဝ်ၼႆသေ တေမႃးၽၢၵ်ႇတွၼ်ႈပၼ် ပီႈၼွင်ႉၽူႈပၼ်ႁႅင်းႁဝ်းၶႃႈၼႆၶႃႈ။ တပ်ႉသိုၵ်းၸိုင်ႈတႆး လုမ်းပွင်ၵၢၼ်သိုၵ်း မၢႆလိၵ်ႈ 0523 ထပ်း လပကစ ထပ်း 21 မၢႆဝၼ်း ပီ 2021 လိူၼ်မေႇ 31 ဝၼ်း ယိုၼ်ႈထိုင် သင်ႇၶႃႇၸဝ်ႈ ပေႃႈမႄႈၵူၼ်းမိူင်း ၽူႈႁၵ်ႉၸၢတ်ႈႁဝ်းတင်းသဵင်ႈ။ လွင်ႈတၢင်းၶေႃႈတွပ်ႇၵႄႈ ၵဵဝ်ႇလူၺ်ႈ SSPP SSA ၸီႉၸမ်ႈၵဝ်ႇၼႄးမုၵ်ႉၸုမ်း RCSS SSA ၽၢႆႇလဵဝ် ဢၢင်ႈဢိင် ၽိုၼ်လိၵ်ႈပိုၼ်ၼိူဝ်ၼႅင်ႈၶၢဝ်ႇ SSPP Info မၢႆဝၼ်း 21 လိူၼ်မေႇ 2021 ၽၵ်းၵၢၼ်ၽွမ်ႉႁူမ်ႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပႃႇတီႇမႂ်ႇသုင်ၸိုင်ႈတႆး SSPP။ ၼိုင်ႈ၊ ၵဵဝ်ႇလူၺ်ႈၽၢႆႇ SSPP SSA လႆႈပိုၼ်ၽၢဝ်ႇၵၢဝ်ႇၼႄး ဢဝ်တၢင်းၽိတ်းႁၢႆႉၸႃႉ ပူဝ်ႉသႂ်ႇ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA မီးၶေႃႈၵႂၢမ်းလမ်ႇလွင်ႈ 11 ၶေႃႈ ဢၼ်ထုၵ်ႇလီသပ်းၸႅင်ႈၼႄၶိုၼ်း ၼင်ႇပႃႈတႂ်ႈၼႆႉၼၼ်ႉ ယွၼ်းသပ်းၸႅင်ႈထိုင်ၵႂႃႇ ၵမ်းၶေႃႈၶေႃႈ ၼင်ႇႁိုဝ် မုၵ်ႉၸုမ်းႁဝ်းၶႃႈ သွင်ပႃႈသွင်ၽၢႆႇ ပေႃးတေမီးလွင်ႈပွင်ႇၸႂ်ႁၼ်ၸႅင်ႈၼိူဝ်ၵၼ်မႃးသေ မွတ်ႇယဵၼ်လႆႈ မုၵ်ႉၽႆး ဢၼ်တေပဵၼ်ပၼ်ႁႃႁၢႆႉၸႃႉလူင် ၵိုၵ်းပိုၼ်းၸိူဝ်ႉၸၢတ်ႈ ၼႂ်းၵႄႈႁဝ်းသွင်မူႇသွင်ၸုမ်းၼၼ်ႉယူႇဢေႃႈ။ ၼိုင်ႈ၊ ၵဵဝ်ႇလူၺ်ႈ RCSS ဢဝ်ၸိုဝ်ႈ SSA ၸႂ်ႉတိုဝ်းပဵၼ်ၸိုဝ်ႈတပ်ႉသိုၵ်း။ သွင်၊ ပိူဝ်ႈတႃႇၵၢၼ်ၵေႃႇသၢင်ႈလွင်ႈၽွမ်ႉႁူမ်ႈၼၼ်ႉ SSPP လႆႈပိုတ်ႇၼႄမႃး လွင်ႈလႆႈၶတ်းၸႂ်ၶဝ်ႈႁႃ RCSS ပွၵ်ႈၵမ်းၼမ်တိူဝ်းလိူဝ်သေ လဵၼ်ႈၽၢမ်းၶေႃႈၵႂၢမ်း ဢဝ်ပွၵ်ႈၵမ်းပဵၼ်မႆႉထတ်းသႂ်ႇ မိူၼ်ဝႃႈ RCSS SSA ဢမ်ႇၶတ်းၸႂ်သႂ်ႇၸႂ်သၢင်ႈလွင်ႈၽွမ်ႉႁူမ်ႈ ၼႂ်းၵႄႈတပ်ႉသိုၵ်းသွင်ပႃႈသွင်ၽၢႆႇမႃး။ သၢမ်၊ ၵဵဝ်ႇလူၺ်ႈပေႃႇလသီႇ သွင်မူႇသွင်ၸုမ်း မၵ်းမၼ်ႈၸႅၵ်ႇၽူႈၶဵၼ်ဢူၺ်းလီ ပႅၵ်ႇပိူင်ႈၵၼ်ၼၼ်ႉ ၶူင်သၢင်ႈၶေႃႈၵႂၢမ်း ႁႂ်ႈဢွၵ်ႇတီႈပွင်ႇမိူၼ် RCSS SSA ၸႂ်ၵႅပ်ႈသေ ဝႆႉတၢင်ႇမူႇတၢင်ႇၸုမ်း ၼႂ်းၸၢဝ်းၶိူဝ်းၼႂ်းမိူင်းတႆး ပဵၼ်ၽူႈၶဵၼ်။ သီႇ၊ ၵၢၼ်ၸွႆႈတိုၵ်းတပ်ႉမၢၼ်ႈၶႂၢၵ်ႈမိူင်း ၽွင်းပီ 2011 ၼၼ်ႉ SSPP SSA ၵၢဝ်ႇၼႄးဝႆႉဝႃႈ RCSS ဢဝ်တိုဝ်ႉတၢင်းၼႆႉသေ ၶဝ်ႈႁိမ်ၸိင်းၼႃႈတီႈ။ ႁႃႈ၊ ၵၢဝ်ႇၼႄး RCSS ၶႃႈႁႅမ်ဢဝ်တၢႆ ၽူႈႁၢပ်ႇထၢမ်းၵၢၼ် SSPP။ ႁူၵ်း၊ ၵၢဝ်ႇၼႄး RCSS ၵႂႃႇတမ်းဝၢင်းပိူင် ၵၢၼ်ဢုပ်ႉပိူင်ႇသွၼ်ႉသႂ်ႇၼႃႈတီႈၵဝ်ႇ SSPP။ ၸဵတ်း၊ ၵၢဝ်ႇၼႄးသႂ်ႇၵႂၢမ်းဝႃႈ RCSS တိုဝ်းၵမ်ဝႃႇတ ၸၢဝ်းၶိူဝ်းတႆးပဵၼ်ယႂ်ႇ မႁႃႇတႆး။ ပႅတ်ႇ၊ ၵၢဝ်ႇၼႄးဝႆႉလွင်ႈ RCSS ၶႃႈႁႅမ်ၵူၼ်းမိူင်းတၢႆႁၢႆတင်းၼမ်။ ၵဝ်ႈ၊ ၸွမ်းၼင်ႇၼႂ်းလၢႆးၵၢၼ် မႄးႁၵ်ႉၽွမ်ႉၸွႆႈ ႁူဝ်ပဝ်ႈလူင်လႄႈ ၶေႃႈပိုၼ်ၽၢဝ်ႇ ၵူႈလွင်ႈလွင်ႈ RCSS ၼၼ်ႉသေ SSPP ၸွႆႈတီႈပွင်ႇမၵ်းမၼ်ႈ ႁၼ်ထိုင်ၽၢႆႇလဵဝ်ႁင်းၵူၺ်းဝႃႈ RCSS မၵ်းမၼ်ႈ SSPP ပဵၼ်ၽူႈၶဵၼ်ထီႉၼိုင်ႈၶွင် RCSS။ 10၊ ၵၢဝ်ႇၼႄးသႂ်ႇ RCSS SSA ၵေႃႇသၢင်ႈပၼ်ႁႃပိုတ်းယိုဝ်း SSPP SSA ဢွၼ်တၢင်း။ 11၊ ၵဵဝ်ႇလူၺ်ႈပၼ်ႁႃၼႂ်းၼႃႈတီႈၼႃးမၢၵ်ႇၶေႃသေ SSPP ၵၢဝ်ႇၼႄးမႃးဝႆႉဝႃႈ RCSS ဢဝ်ႁႅင်းသိုၵ်း လူၼ်ႉလိူဝ်ႁႅင်း 200 သေ ၶဝ်ႈတင်ႈတပ်ႉၶိုင်ၶမ်ႉဝႆႉ။ ဢၼ်ၽၢႆႇ SSPP ၶဝ်ႈယူႇၼႂ်းၼႃးမၢၵ်ႇၶေႃၼၼ်ႉသမ်ႉ SSPP ဢၢင်ႈၼႂ်းၽိုၼ်လိၵ်ႈဝႃႈ ၵူၼ်းမိူင်းတုၵ်းယွၼ်း တႃႇၵႅတ်ႇၶႄၽေးယႃႈမဝ်းၵမ်သေ လႆႈသူင်ႇႁႅင်းသိုၵ်းသွင်ၸုမ်း ၼိုင်ႈၸုမ်း 10 ၵေႃႉ ၵႂႃႇႁဵတ်းၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၵူၺ်းဝႃႈၼႆ။ သွင်၊ ၸွမ်းၼင်ႇၶေႃႈၵၢဝ်ႇၼႄး ႁႃတၢင်းၽိတ်းသႂ်ႇၵၼ် ၼင်ႇလၢႆးလုၵ်ႈဢွၼ်ႇၶၢႆၵႂၢမ်းလူၺ်ႈ ၶေႃႈမုၼ်းဢၼ်ပဵၼ်တႄႉမီးတႄႉ ဢမ်ႇမၢၼ်ႇမႅၼ်ႈ ၼင်ႇပႃႈၼိူဝ်ၼႆႉၼၼ်ႉ ယူႇတီႈ RCSS SSA ႁဝ်းၵေႃႈ ၼင်ႇႁိုဝ်ပၼ်ႁႃၼႂ်းၵႄႈသွင်ပႃႈသွင်ၽၢႆႇ သမ်ႉပေႃးတေဢမ်ႇလုၵ်ႉယႂ်ႇၶိုၼ်ႈတိူဝ်းလိူဝ်မႃးထႅင်ႈသေ ပဵၼ်ၽေးၽွၼ်းယွၼ်ႈတေႃႇလၢႆးလုၵ်ႉၽိုၼ်ႉၸိုင်ႈတႆးႁဝ်း တင်းသွင်မူႇသွင်ၸုမ်း ပေႃးလူမ်ႉၸူမ်မွတ်ႇႁၢႆၵႂႃႇ ၼႂ်းၵႄႈပၼ်ႁႃႁဝ်းသွင်ၸုမ်းၼၼ်ႉလႄႈ ၸင်ႇလႆႈထုၵ်ႇဢွၵ်ႇမွၵ်ႇၼႄမႃးၶိုၼ်း ၶေႃႈမၢၼ်ႇမႅၼ်ႈၸိုဝ်ႈၸႂ်ႈမၼ်း ၵမ်းၶေႃႈၶေႃႈ ၼင်ႇပႃႈတႂ်ႈၼႆႉယူႇ။ ၼိုင်ႈ၊ ၵဵဝ်ႇလူၺ်ႈလွင်ႈ RCSS ဢဝ်ၸိုဝ်ႈ SSA ၸႂ်ႉတိုဝ်းပဵၼ်ၸိုဝ်ႈတပ်ႉသိုၵ်း။ ၵဵဝ်ႇလူၺ်ႈ RCSS ႁဝ်း လႆႈဢဝ်ၸိုဝ်ႈ SSA ပဵၼ်ၸိုဝ်ႈတပ်ႉသိုၵ်းမႃးၼၼ်ႉ ပဵၼ်ၶေႃႈလႆႈၸႂ် တႃႇသၢင်ႈလွင်ႈၽွမ်ႉႁူမ်ႈသၢမ်ၸုမ်း ပိူဝ်ႈတႃႇၸိူဝ်ႉၸၢတ်ႈၸိုင်ႈတႆးႁဝ်း မိူၼ်ၼင်ႇ SURA၊ SSNA၊ SSA ၸင်ႇမီးၶေႃႈလႆႈၸႂ်ၵၼ် မိူဝ်ႈဝၼ်းထီႉ 13 ဝၼ်း လိူၼ်သႅပ်ႇထႅမ်ႇပႃႇ ပီ 1996 ဢွင်ႈတီႈ ပၢင်ငဝ်ႈငုၼ်းတပ်ႉသိုၵ်းၸိုင်ႈတႆး သႅင်ၵႅဝ်ႈလႄႈ ယူႇတီႈမုၵ်ႉၸုမ်း RCSS ႁဝ်းၵေႃႈ မုင်ႈယိူင်းႁၼ်ထိုင် ၶၵ်ႉၵၢၼ်ၽွမ်ႉႁူမ်ႈမိူဝ်းၼႃႈ ႁႂ်ႈၸၢင်ႈပဵၼ်ၶၵ်ႉသိၵ်ႈၶူဝ်လႆ ၵၢၼ်ၽွမ်ႉႁူမ်ႈၵႂႃႇမိူဝ်းၼႃႈလႄႈ ၸွမ်းၼင်ႇၶေႃႈလႆႈၸႂ် ၶၵ်ႉၵၢၼ်ၽွမ်ႉႁူမ်ႈၼၼ်ႉသေ ၸင်ႇလႆႈပွႆႇၽႃႈၸိုဝ်ႈသဵင် SURA ယွမ်းႁပ်ႉဢဝ်ၸိုဝ်ႈ SSA ၸႂ်ႉပဵၼ်တၢင်းၵၢၼ်မႃး မိူဝ်ႈဝၼ်းထီႉ 31 ဝၼ်း လိူၼ်ၸၼ်ႇဝႃႇရီႇ 1998 ၼၼ်ႉယူႇယဝ်ႉ။ သွင်၊ ပိူဝ်ႈတႃႇၵၢၼ်ၵေႃႇသၢင်ႈလွင်ႈၽွမ်ႉႁူမ်ႈၼၼ်ႉ SSPP လႆႈပိုတ်ႇၼႄမႃး လွင်ႈလႆႈၶတ်းၸႂ်ၶဝ်ႈႁႃ RCSS ပွၵ်ႈၵမ်းၼမ်တိူဝ်းလိူဝ်သေ လဵၼ်ႈထၢမ်းၶေႃႈၵႂၢမ်း ဢဝ်ပွၵ်ႈၵမ်းပဵၼ်မႆႉထတ်းသႂ်ႇ မိူၼ်ဝႃႈ RCSS SSA ဢမ်ႇၶတ်းၸႂ်သႂ်ႇၸႂ်သၢင်ႈလွင်ႈၽွမ်ႉႁူမ်ႈ ၼႂ်းၵႄႈတပ်ႉသိုၵ်းသွင်ပႃႈသွင်ၽၢႆႇမႃး။ မိူဝ်ႈဝၼ်းထီႉ 9 ဝၼ်း လိူၼ်မေႇ ပီ 2011 ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS လႄႈ ပႃႇတီႇမႂ်ႇသုင်ၸိုင်ႈတႆး SSPP လႆႈၸတ်းႁဵတ်းပၢင်ၵုမ် လွင်ႈၽွမ်ႉႁူမ်ႈ တီႈငဝ်ႈၸိုင်ႈလွႆတႆးလႅင်းၼၼ်ႉ ၽၢႆႇ RCSS မီးႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း၊ ၸွမ်သိုၵ်းၸၢႆးယီႈ ၵႅမ်ႁူဝ်ပဝ်ႈၼိုင်ႈ၊ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင်၊ ၽူႈပွင်ၵၢၼ်သိုၵ်း RCSS SSA လႄႈ ၵေႃႇၵမ်ၵၢၼ်ပွင်ၵၢၼ်လူင် ငဝ်ႈၸိုင်ႈ CEC ႁူမ်ႈ 14 ၵေႃႉ၊ မီးၽူႈတၢင်တူဝ်ၽၢႆႇ SSPP ၸွမ်ႁၢၼ်သၢႆၽႃႉ၊ ၸဝ်ႈသိုၵ်းလူင်ၵျေႃႇလႃႉ၊ ၸဝ်ႈသိုၵ်းၶမ်းတီႈ၊ ၸဝ်ႈသိုၵ်းၽူင်းၼုမ်ႇ၊ ၸဝ်ႈၵမ်ႉမိူင်း ၸတ်းႁဵတ်းပၢင်ၵုမ်ၵႂႃႇ။ RCSS SSA မီးၶေႃႈယိူင်းဢၢၼ်းၵၢၼ်မိူင်း တင်ႈတႄႇႁဵတ်းၵၢၼ်လုၵ်ႉၽိုၼ်ႉမႃး ပိူဝ်ႈတႃႇၸိုင်ႈတႆးလွတ်ႈလႅဝ်းၵွၼ်းၶေႃမႃးဝႆႉ မၼ်ႈတိုင်ႈတိုင်ႈယူႇ။ ပိူဝ်ႈတႃႇၵၢၼ်ၽွမ်ႉႁူမ်ႈတပ်ႉသိုၵ်းၸိုင်ႈတႆး သွင်မူႇသွင်ၸုမ်း ႁႂ်ႈပဵၼ်မႃးၸုမ်းလဵဝ်ၼႆၼၼ်ႉ RCSS ဝူၼ်ႉသွၼ်ႇၼင်ႇႁိုဝ် ၶေႃႈယိူင်းဢၢၼ်းၵၢၼ်မိူင်း ပေႃးတေဢမ်ႇၶတ်းၵၼ်သေ မီးၶေႃႈယိူင်းဢၢၼ်းၵၢၼ်မိူင်းမိူၼ်ၵၼ် ပုၼ်ႈၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးလႄႈ ၼႂ်းၶၢဝ်းပၢင်ဢုပ်ႇဢူဝ်း မိူဝ်ႈဝၼ်းထီႉ 9 ဝၼ်း လိူၼ်မေႇ ပီ 2011 ယူႇတီႈၽၢႆႇ RCSS/SSA ၸင်ႇလႆႈဢုပ်ႇဢူဝ်းၵၼ်ၶိုၼ်းသေ လုၵ်ႉဢဝ်တီႈၶေႃႈယိူင်းဢၢၼ်း လွတ်ႈလႅဝ်းၵွၼ်းၶေႃၼၼ်ႉ သုတ်ႉယွၼ်ႇမႃးပၼ် ႁႂ်ႈမိူၼ်ၼင်ႇ SSPP/SSA သိုပ်ႇၸုၵ်းၼိူဝ် ၶေႃႈယိူင်းဢၢၼ်းၵၢၼ်မိူင်းလူၺ်ႈၵၼ် ဢၼ်ပဵၼ်သုၼ်ႇလႆႈတႅပ်းတတ်းႁင်းၶေႃမႃးၼၼ်ႉယူႇယဝ်ႉ။ ၼႆႉပဵၼ်လွၼ်ႉမွၼ်းၽွၼ်းၵၢၼ်ယွၼ်ႇယၢၼ်းၶဝ်ႈႁႃၵၼ် ပိူဝ်ႈတႃႇၵၢၼ်ၽွမ်ႉႁူမ်ႈၼၼ်ႉယဝ်ႉ။ လူၺ်ႈလွၼ်ႉမွၼ်းၽွၼ်းၵၢၼ်ၽွမ်ႉႁူမ်ႈ ဢၼ် RCSS/SSA ယွၼ်ႇယၢၼ်းပၼ် ၼႂ်းပၢင်ၵုမ်ၼၼ်ႉလႄႈသင် ၸင်ႇမီးမႃး ၶေႃႈတူၵ်းလူင်းလႆႈၸႂ်ၵၼ် တိုတ်ႉၸၼ်မူႇပိူင် ပိူင်ၵၢၼ်မိူင်း သင်ႇလၵ်းၵၢၼ်မိူင်း ၶေႃႈယုမ်ႇယမ် ၶေႃႈႁပ်ႉၶၢမ်ႇ ၶေႃႈယိူင်းမၢႆ သဵၼ်ႈတၢင်းၵၢၼ်ပၢႆးမိူင်း လၢႆးႁူမ်ႈလႄႈ လၢႆးႁဵတ်းၸိူဝ်းၼႆႉသေ ယူႇတီႈႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး ၸွမ်သိုၵ်းလူင်ယွတ်ႈသိုၵ်း လႆႈယိုၼ်ႈယွၼ်းတၢင်ႇၼႄ တႃႇၽေႃႇၼမ်ႉၼႄတူဝ် ၶၵ်ႉၵၢၼ်ၽွမ်ႉႁူမ်ႈၵႂႃႇ သီႇၸၼ်ႉ ၼင်ႇပႃႈတႂ်ႈၼႆႉယူႇ။ လၢႆးႁူမ်ႈၸၼ်ႉၼိုင်ႈ။ ၼိုင်ႈ၊ ႁူမ်ႈၵၼ်ၵၢၼ်မိူင်းပဵၼ်ဢၼ်လဵဝ်။ သွင်၊ ငဝ်ႈငုၼ်းသိုၵ်း ထွမ်ႇၶေႃႈပူင်တီႈလဵဝ်။ သၢမ်၊ ႁူမ်ႈပၵ်းပိူင်ပဵၼ်ဢၼ်လဵဝ်။ သီႇ၊ ႁူမ်ႈငိုၼ်းတွင်းပဵၼ်ထူင်လဵဝ်။ ႁႃႈ၊ ႁူမ်ႈၽူႈၶဵၼ်ပဵၼ်ၵေႃႉလဵဝ်။ ႁူၵ်း၊ ႁူမ်ႈဢူၺ်းလီပဵၼ်ၵေႃႉလဵဝ်။ ၸဵတ်း၊ ၸိုဝ်ႈသဵင်မုၵ်ႉၸုမ်းတပ်ႉသိုၵ်းပဵၼ်ဢၼ်လဵဝ်။ လၢႆးႁူမ်ႈမဵဝ်းၼႆႉ ၸၼ်ႉသုင်သုတ်းမၼ်ႈၵိုမ်း။ လၢႆးႁူမ်ႈၸၼ်ႉသွင်။ ၼိုင်ႈ၊ ၵၢၼ်မိူင်းပဵၼ်ဢၼ်လဵဝ်။ သွင်၊ ၵၢၼ်သိုၵ်းဢၼ်လဵဝ်။ သၢမ်၊ ၵၢၼ်ငိုၼ်းၽႂ်မၼ်း ပဵၼ်ပၢႆႇၸွႆႈထႅမ်ၵၼ်။ သီႇ၊ ပၵ်းပိူင်ၽႂ်မၼ်း ၵူၺ်းၵႃႈလဵပ်ႈႁဵၼ်းၵၼ်ဝႆႉ။ ႁႃႈ၊ ၽူႈၶဵၼ်ၵေႃႉလဵဝ်ၵၼ်။ ႁူၵ်း၊ ဢူၺ်းလီၵေႃႉလဵဝ်ၵၼ်။ ၸဵတ်း၊ ၸိုဝ်ႈမုၵ်ႉၸုမ်းတပ်ႉသိုၵ်းဢၼ်လဵဝ်ၵၼ်။ လၢႆးႁူမ်ႈၸၼ်ႉသၢမ်။ ၼိုင်ႈ၊ ႁူမ်ႈၵၢၼ်မိူင်းဢၼ်လဵဝ်ၵၼ်။ သွင်၊ ၵၢၼ်သိုၵ်းပဵၼ်ဢူၺ်းလီၼၼ်ႉ ဢမ်ႇတိုၵ်းၵၼ် ပဵၼ်လႅၵ်ႈၶၢဝ်ႇငၢဝ်းၵၼ် ႁူမ်ႈၵၼ်ၽိုၵ်းသိုၵ်း ႁႂ်ႈၸမ်ၸႂ်ၵၼ် ပိူင်သိုၵ်းၽႂ်မၼ်းၸူဝ်ႈၶၢဝ်း။ သၢမ်၊ ၽူႈၶဵၼ်ၵေႃႉလဵဝ်ၵၼ်။ သီႇ၊ ငိုၼ်းၽႂ်မၼ်း။ ႁႃႈ၊ ဢူၺ်းလီၽႂ်မၼ်း ၵူၺ်းၵႃႈလူင်ႉလႅင်းၵၼ်။ ႁူၵ်း၊ ၸိုဝ်ႈသဵင်မုၵ်ႉၸုမ်းၽႂ်မၼ်း တပ်ႉသိုၵ်းၸိုဝ်ႈဢၼ်လဵဝ်။ လၢႆးႁူမ်ႈၸၼ်ႉသီႇ။ ၼိုင်ႈ၊ ၵၢၼ်မိူင်းၽႂ်မၼ်းလူင်ႉလႅင်းၵၼ်။ သွင်၊ ၵၢၼ်သိုၵ်းပဵၼ်ဢူၺ်းလီ။ သၢမ်၊ ငိုၼ်းၽႂ်မၼ်း။ သီႇ၊ မၢၼ်ႈပဵၼ်ၽူႈၶဵၼ်ႁဝ်းသွင်ၸုမ်း။ ႁႃႈ၊ ဢူၺ်းလီၽႂ်မၼ်း။ မီးၼင်ႇပႃႈၼိူဝ်ၼႆႉသေတႃႉ ၽၢႆႇ SSPP ဢမ်ႇလႆႈတုမ်ႉတွပ်ႇပွင်ႇလႅင်း ၶေႃႈယိုၼ်ႈယွၼ်းတၢင်ႇထိုင် ဢၼ်ၽၢႆႇ RCSS ယိုၼ်ႈယွၼ်းတၢင်ႇၼႄမႃးၼၼ်ႉ လႃးလႃး တေႃႇထိုင်ဝၼ်းမိူဝ်ႈၼႆႉ။ ဢိင်လူၺ်ႈၶၵ်ႉၸၼ်ႉ လွင်ႈၽွမ်ႉႁူမ်ႈသီႇၸၼ်ႉၼၼ်ႉ ဢမ်ႇၽေႃႇၼမ်ႉၼႄတူဝ်မႃးလႆႈလႄႈ ထိုင်မႃးဝၼ်းထီႉ 8 ဝၼ်း လိူၼ်ၸၼ်ႇဝႃႇရီႇ ပီ 2015 ၽူႈတၢင်တူဝ်သွင်ၽၢႆႇ ၸင်ႇလႆႈၶိုၼ်းမၵ်းမၼ်ႈၶေႃႈဢုပ်ႇဢူဝ်းလႆႈၸႂ် ၼႂ်းၵႄႈသွင်ၽၢႆႇ ၵဵဝ်ႇလူၺ်ႈ ၼိုင်ႈ ၵၢၼ်မိူင်း၊ ၵ ၵၢၼ်ၵပ်းသၢၼ်၊ ၶ လွင်ႈမၵ်းမၼ်ႈဢူၺ်းလီၽူႈၶဵၼ်။ သွင် ၵၢၼ်သိုၵ်း၊ ၵ ၵဵဝ်ႇလူၺ်ႈၵၢၼ်တပ်ႉ၊ ၶ ၵဵဝ်ႇလူၺ်ႈၵၢၼ်တူင်ႉၼိုင်သိုၵ်း။ သၢမ် ၵၢၼ်ဢုပ်ႉပိူင်ႇ၊ သီႇ ၵၢၼ်မၢၵ်ႈမီး။ ၵဵဝ်ႇလူၺ်ႈၵၢၼ်သိုၵ်း ၼႂ်းၶေႃႈၵ ၶေႃႈထီႉသွင် ဢၼ်လႆႈၸႂ်ၵၼ်မီးဝႆႉဝႃႈ ပေႃးမီးသိုၵ်းၼႂ်းသွင်ၸုမ်း လၵ်ႉပၢႆႈၸူးၵၼ်ၸိုင် ၵွင်ႈၵၢင်ႇလႄႈ ၶူဝ်းလဵင်းသိုၵ်း တေသူင်ႇၶိုၼ်းပၼ်ၵၼ်။ ၵူၼ်းသိုၵ်းဢၼ်မီးတၢင်းၽိတ်းသေ ပၢႆႈၸူးၵၼ်ၼၼ်ႉ ဢိင်ၼိူဝ်တၢင်းၽိတ်းသေ တင်းသွင်ၸုမ်း တေႁူမ်ႈဢုပ်ႇဢူဝ်းတႅပ်းတတ်းၵႂႃႇၼႆၼၼ်ႉ။ သမ်ႉဝႃႈၽၢႆႇ SSPP ဢမ်ႇလႆႈႁဵတ်းသၢင်ႈၼႄၼမ်ႉၼႄတူဝ်မႃးသေလွင်ႈသေဢၼ်ၵေႃႈယႃႇ ၽၢႆႇ RCSS ႁဝ်း မုင်ႈမွင်းယိူင်းၸူးၵၢၼ်ၽွမ်ႉႁူမ်ႈသေ လႆႈၽေႃႇၼမ်ႉၼႄတူဝ် ၸွမ်းၼင်ႇၶေႃႈတူၵ်းလူင်းလႆႈၸႂ်ၵၼ်မႃးၼၼ်ႉ ပဵၼ်ပွတ်းပဵၼ်တွၼ်ႈယူႇ။ ဢၼ်ၽူႈမီးၸၼ်ႉလႄႈ ၽူႈႁၵ်ႉၸၢတ်ႈၼႂ်းမုၵ်ႉၸုမ်း SSPP ႁႅင်းၵူၼ်း 11 ၵေႃႉ ဢဝ်ၵွင်ႈၵၢင်ႇ 11 လဝ်း မႃးႁူမ်ႈႁွမ်း RCSS/SSA ၼၼ်ႉ ၽၢႆႇ RCSS/SSA လႆႈဢဝ်ၵွင်ႈၵၢင်ႇၶူဝ်းၶွင် ၶိုၼ်းသူင်ႇယိုၼ်ႈဢၢပ်ႈပၼ်ၶိုၼ်း SSPP လၢႆပွၵ်ႈလၢႆၵမ်း ၸွမ်းၼင်ႇၶေႃႈတူၵ်းလူင်းလႆႈၵၼ်မႃးၼၼ်ႉယူႇ။ ၸွမ်းၼင်ႇမီးၶေႃႈလႆႈၸႂ်ၵၼ် ၼႂ်းပၢင်ၵုမ် ၵဵဝ်ႇလူၺ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်ဢုပ်ႉပိူင်ႇ ၵၢၼ်မၢၵ်ႈမီးၼၼ်ႉ ၽၢႆႇ RCSS/SSA ႁူဝ်ပဝ်ႈလူင် ၸွမ်သိုၵ်းလူင်ယွတ်ႈသိုၵ်း လႄႈ ၽူႈမီးပုၼ်ႈၽွၼ်း ၶဝ်ႈႁူမ်ႈပၢင်ၵုမ် လႆႈလူင်းလၢႆးမိုဝ်းဝႆႉၽၢႆႇလဵဝ်ဝႆႉ တေႃႇၼႃႈၽူႈတၢင်တူဝ်ၽၢႆႇ SSPP သေ သူင်ႇမိူဝ်းၸွမ်းၽူႈတၢင်တူဝ်ၽၢႆႇ SSPP ၸိူဝ်းပဵၼ် ၸွမ်ႁၢၼ်ၸၢႆးထူး ၸဝ်ႈႁၢၼ်တၢၼ်းဢွင်ႇ လႄႈ ၽၢႆႇၵၢၼ်လုမ်း SSPP ၼိုင်ႈၵေႃႉသေ တႃႇႁႂ်ႈၽၢႆႇ SSPP/SSA သိုပ်ႇလူင်းလၢႆးမိုဝ်းၶေႃႈလႆႈၸႂ် တႃႇၽေႃႇသၢင်ႈၼႄၼမ်ႉၼႄတူဝ် ၵၢၼ်ၽွမ်ႉႁူမ်ႈ သွင်မူႇသွင်ၸုမ်းၵႂႃႇသေတႃႉ ၽၢႆႇ SSPP ဢမ်ႇယွမ်းလူင်းလၢႆးမိုဝ်း ၸွမ်းၼင်ႇၶေႃႈတူၵ်းလူင်း ၼႂ်းပၢင်ၵုမ်လွင်ႈၽွမ်ႉႁူမ်ႈလႆႈ ထိုင်ဝၼ်းၼႆႉ။ ၶၵ်ႉၵၢၼ်ၽွမ်ႉႁူမ်ႈႁဝ်း သွင်မူႇသွင်ၸုမ်း ဢၼ်မီးၸုမ်းၵႄႈၵၢင် ၶပ်ႉသၢင်ႈပၼ်လႄႈသင် သင်ႇၶႃႇၸဝ်ႈ ဢဝ်ပုၼ်ႈၽွၼ်း ၶတ်းၸႂ်ဢုပ်ႇဢူဝ်းပၼ် ၼႂ်းၵႄႈၵၢင်ႁဝ်းသွင်ၸုမ်းလႄႈသင် လႆႈၸွႆႈထႅမ်ၶိုင်သၢင်ႈမႃးပၼ်ယူႇသေတႃႉ ၵၢၼ်ၽွမ်ႉႁူမ်ႈ ဢမ်ႇၼႄၼမ်ႉၼႄတူဝ်မႃးလႆႈၼၼ်ႉ ၼိုင်ႈ ၽၢႆႇ RCSS ႁဝ်း ဢဝ်ၵၢၼ်ၸိူဝ်ႉၸၢတ်ႈၸိုင်ႈတႆး ပဵၼ်ပိူင်လူင်၊ ၽၢႆႇ SSPP သမ်ႉ ဢဝ်ၼႃႈတီႈပဵၼ်ပိူင်လူင်။ သွင် ၽၢႆႇ RCSS ႁဝ်း ႁႂ်ႈဢုပ်ႇၵၼ်ၵၢၼ်ၽွမ်ႉႁူမ်ႈသေ ပဵၼ်မူႇၼိုင်ႈၸုမ်းလဵဝ်ယဝ်ႉ ၸင်ႇမၵ်းမၼ်ႈၼႃႈတီႈၵၼ်။ ၽၢႆႇ SSPP သမ်ႉဝႃႈ ႁႂ်ႈႁဝ်းထွႆဢွၵ်ႇပွတ်းႁွင်ႇယဝ်ႉ ၸင်ႇဢုပ်ႇၵၢၼ်ၽွမ်ႉႁူမ်ႈ။ သၢမ် ၽၢႆႇ RCSS ႁဝ်း ဝႆႉၸိူဝ်ႉၸၢတ်ႈလႄႈ ၽႅၼ်ႇလိၼ်ၸိုင်ႈတႆးပဵၼ်ယႂ်ႇ။ ၽၢႆႇ SSPP သမ်ႉဝႃႈ ဢဝ်ၼႃႈတီႈလႄႈ ဢူၺ်းလီၶဝ်ပဵၼ်ယႂ်ႇ။ ဢုပ်ႇၵၼ်မိူဝ်ႈလႂ်ၵေႃႈ ႁဝ်းသွင်ၸုမ်း ဢမ်ႇၸၢင်ႈတူၵ်းလူင်းၵၼ်လႆႈၼၼ်ႉဢေႃႈ။ သၢမ် ၵဵဝ်ႇလူၺ်ႈပေႃႇလသီႇ သွင်မူႇသွင်ၸုမ်း မၵ်းမၼ်ႈၸႅၵ်ႇၽူႈၶဵၼ်ဢူၺ်းလီ ပႅၵ်ႇပိူင်ႈၵၼ်ၼၼ်ႉ ၶူင်သၢင်ႈၶေႃႈၵႂၢမ်း ႁႂ်ႈဢွၵ်ႇတီႈပွင်ႇမိူၼ် RCSS/SSA ၸႂ်ၵႅပ်ႈသေ ဝႆႉတၢင်ႇမူႇတၢင်ႇၸုမ်း ၼႂ်းၸၢဝ်းၶိူဝ်းၼႂ်းမိူင်းတႆး ပဵၼ်ၽူႈၶဵၼ်။ RCSS ဢမ်ႇလႆႈၸပ်းပႅၼ်းၸုၵ်းၼိူဝ်ပေႃႇလသီႇ ဢၼ်လႂ်ဢၼ်ၼိုင်ႈသေ ႁဵတ်းၵၢၼ်လၢႆးလုၵ်ႉၽိုၼ်ႉမႃး။ RCSS ႁဝ်းၼႆႉ ၵူၺ်းလႆႈဢဝ်ထွတ်ႈမျၢတ်ႈလူင်သီႇယိူင်ႈ ဢၼ်ပဵၼ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉ တၢင်ႇၶီႇမွမ်ႉၸွမ်ႁူဝ်သေ ႁဵတ်းၵၢၼ်လၢႆးလုၵ်ႉၽိုၼ်ႉမႃး တႃႇၵႅတ်ႇၶႄလႄႈ ပူၵ်းပွင်ထွတ်ႈမျၢတ်ႈလူင်သီႇယိူင်ႈၵူၺ်းဢေႃႈ။ ၵွပ်ႈၼႆလႄႈ ၽူႈၵေႃႉၵူၼ်းပုၵ်ႉၵူဝ်ႇ မုၵ်ႉၸုမ်း ဢၼ်ပူၼ်ႉပႅၼ်လူလၢႆ ၶႃႈႁႅမ်သၢႆၸႂ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ယႃႉသဵၼ်ႈတၢင်းၼႃႈၵၢၼ်ႁဝ်းၼၼ်ႉၵူၺ်း ပဵၼ်ၽူႈၶဵၼ်။ ၽူႈၵေႃႉၵူၼ်းပုၵ်ႉၵူဝ်ႇ မုၵ်ႉၸုမ်း ဢၼ်ဢမ်ႇပူၼ်ႉပႅၼ်လူလၢႆ ၶႃႈႁႅမ်သၢႆၸႂ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢၼ်ဢမ်ႇယႃႉသဵၼ်ႈတၢင်းၼႃႈၵၢၼ်ႁဝ်းၼၼ်ႉ RCSS/SSA ႁဝ်း တိုၼ်းဢမ်ႇသွၼ်ႇၼပ်ႉပဵၼ်ၽူႈၶဵၼ်လႃးလႃး။ တီႈပွင်ႇၶေႃႈၵႂၢမ်း ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ဢၼ် RCSS ႁဝ်း မၵ်းမၼ်ႈယိုၼ်ႈတုင်းႁပ်ႉၼၼ်ႉ ၼိုင်ႈ ၸိူဝ်ႉၸၢတ်ႈၼႆႉ ပဵၼ်ၶိူဝ်းၵူၼ်းၵူႈၸၢဝ်းၶိူဝ်း ဢၼ်ၵိူတ်ႇၵိုၵ်းမိူင်းၸိုင်ႈတႆးမႃး။ သွင် ဝၢၼ်ႈမိူင်းၼႆႉ ပဵၼ်ၽႅၼ်ႇလိၼ်ၸိုင်ႈတႆး 62,500 လွၵ်းလၵ်းပၼ်ႇႁွပ်ႈ။ သၢမ် ၽႃႇသႃႇၼႆႉ ပဵၼ်လွင်ႈလွတ်ႈလႅဝ်းၸႂ်ႉတိုဝ်း ၵႂၢမ်းလၢတ်ႈလိၵ်ႈလၢႆး ၽႃႇသႃႇၸၢဝ်းၶိူဝ်းၽႂ်မၼ်း။ သီႇ သႃႇသၼႃႇၼႆႉ ပဵၼ်လွင်ႈလွတ်ႈလႅဝ်းတီႈၵိူဝ်းယမ် ၸွမ်းၼင်ႇပုၵ်ႉၵူဝ်ႇႁိုဝ် ၸၢဝ်းၶိူဝ်းၽႂ်မၼ်း ၵိူဝ်းယမ်ပိုင်ႈဢိင်။ သင်ၸိူဝ်ႉဝႃႈ မီးမႃး ၵူၼ်းပုၵ်ႉၵူဝ်ႇ မုၵ်ႉၸုမ်းလႂ် ၸုမ်းၼိုင်ႈ မႃးပူၼ်ႉပႅၼ် ၵဝ်းယႃႉလူလၢႆ ၶႃႈႁႅမ်သၢႆၸႂ် ထွတ်ႈမျၢတ်ႈလူင် သီႇယိူင်ႈၼႆႉၸိုင် လွင်ႈပူၼ်ႉပႅၼ်လူင်ၼႆႉ တူၵ်းသႂ်ႇၺႃး ၸၢဝ်းၶိူဝ်းၵူၼ်း ပုၵ်ႉၵူဝ်ႇၵူၼ်း ၽႃႇသႃႇၵူၼ်း သႃႇသၼႃႇၵူၼ်း ၶိူဝ်းလႂ်ၵေႃႈ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း တေဢမ်ႇၵတ်းယဵၼ်လႆႈ။ ယွၼ်ႉမီးၵၢၼ်ပူၼ်ႉပႅၼ်လူလၢႆ ၼိူဝ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇမႃးလႄႈ RCSS ႁဝ်း တေၵႃႈလႆႈဢဝ်သၢႆၸႂ် ၼႃႈဢူၵ်း ႁဵတ်းပဵၼ်တမ်ႇတိူင်းသေ ၵႅတ်ႇၶႄႁႄႉၵင်ႈပၼ်ၵႂႃႇ တေႃႇႁွတ်ႈထိုင်ယိူင်းမၢႆၼၼ်ႉယူႇဢေႃႈ။ ၼႂ်းၽိုၼ်လိၵ်ႈ SSPP ၼၼ်ႉ ၽူႈၶဵၼ် SSPP မၵ်းမၼ်ႈပဵၼ် လူင်ပွင်ၸိုင်ႈသိုၵ်းမၢၼ်ႈ ၵူႈသိုပ်ႇသိုပ်ႇၼႆသေတႃႉ ဢၼ်လႆႈႁူႉႁၼ်ပႅၵ်ႇပိူင်ႈၵၼ်တင်း ဢၼ်မၵ်းမၼ်ႈပဵၼ်ၽူႈၶဵၼ်ဝႆႉ မိူၼ်ၼင်ႇ လူင်းလၢႆးမိုဝ်းၵိုတ်းတိုၵ်းၸွမ်း လူင်ပွင်ၸိုင်ႈသိုၵ်းမၢၼ်ႈ ၸၼ်ႉၸႄႈမိူင်းသွင်ပၢၼ် ဝၼ်းထီႉ 8 ဝၼ်းလိူၼ်ဢေႇပရႄႇ ပီ 2021 ယၢမ်း 9 မူင်း ၵႅမ်ၶုၼ်ႁၢၼ်ၼုမ်ႇၶိူဝ်း တပ်ႉႁူမ်ႇလူမ်ႈ ၸဝ်ႈသိုၵ်းဝုၼ်းဢွင်ႇ ဢွၼ်လုၵ်ႈၼွင်ႉမၼ်းသၢမ်ၵေႃႉ ယိုဝ်းႁိူဝ်းမိၼ်ၽူႈၶဵၼ်မၢၼ်ႈလႄႈ မိူဝ်ႈဝၼ်းထီႉ 9 ဝၼ်းလိူၼ်ဢေႇပရႄႇ 2021 ၼၼ်ႉ SSPP လႆႈတီႉၺွပ်းဢဝ် ၵႅမ်ၶုၼ်ႁၢၼ်ၼုမ်ႇၶိူဝ်း ၵႂႃႇသၢၵ်ႈမွပ်ႈယိုၼ်ႈပၼ်မၢၼ်ႈသေ လႆႈတူၵ်းၶွၵ်ႈမၢၼ်ႈလႃႈသဵဝ်ႈ။ ၼႂ်းဝၼ်းလဵဝ်ၵၼ်ၼၼ်ႉ တၢမ်တူဝ် ၸွမ်ႁၢၼ်ၶုၼ်သႅင် ၵႅမ်ႁူဝ်ပဝ်ႈသွင် SSPP ၸဝ်ႈသိုၵ်းလူင်ၵျေႃႇလႃႉ ၽူႈၼမ်းၼႂ်းၼိုင်ႈ ၸဝ်ႈသိုၵ်းၸၢႆးသူႉ ၽူႈၼမ်းၼႂ်းသွင် လႆႈဢွၼ်ၵၼ်ၵႂႃႇယိုၼ်ႈၶွင်ၽၢၵ်ႇပၼ် ယွမ်းၼွမ်းတွင်းပၢၼ်ႇၵၼ်ႇတေႃးမၢၼ်ႈ ၸွမ်ႁၢၼ်လႃႉမူဝ်း ၽူႈၵွၼ်းတိူင်းလႃႈသဵဝ်ႈၵႂႃႇ။ ဢဝ်ၼႂ်းပိုၼ်း SSPP ၼႆႉ ပၢၼ်သိုပ်ႇပၢၼ် လႆႈပိုင်ႈႁူမ်ႈၸုမ်းဢူၺ်းလီ ႁူမ်ႈသိုၵ်းမၢၼ်ႈသေ ႁႃၶေႃႈၵၢဝ်ႇၼႄဝႃႈ ၸဝ်ႈၵွၼ်းၸိူင်း SURA လဵၼ်ႈၵေႃႉၶႄႇၽိူၵ်ႇ ၶႄႇၶုၼ်သႃႇ SUA RCSS တိုၵ်ႉတွင်းလၢႆးႁဵတ်းၶုၼ်သႃႇ ၵၢဝ်ႇၼႄ RCSS ႁူမ်ႈမၢၼ်ႈသေ တိုၵ်း SSPP ဝႆႉ ႁဝ်းၼင်ႇၵၼ်ပဵၼ်ၽူႈၶဵၼ်ၵၼ်သေ ႁႃလွၵ်းလၢႆးယႃႉၵဝ်း တိုၵ်းတေႃးလၢႆးလုၵ်ႉၽိုၼ်ႉ တိုၵ်းတႆးတေႃႇတႆးမႃး လၢႆပၢၼ်လႄႈ ၵၢၼ်လုၵ်ႉၽိုၼ်ႉႁဝ်း လႆႈၸိူင်ႉထိုင်မႃး 63 ပီယဝ်ႉ ဢမ်ႇၶိုၼ်ႈၼႃႈလႆႈ ဢမ်ႇထိုင်ယိူင်းမၢႆလႆႈၼၼ်ႉယဝ်ႉ။ သီႇ ၵၢၼ်ၸွႆႈတိုၵ်းတပ်ႉမၢၼ်ႈၶႂၢၵ်ႈမိူင်း ၽွင်းပီ 2011 ၼၼ်ႉ SSPP/SSA ၵၢဝ်ႇၼႄဝႆႉဝႃႈ RCSS ဢဝ်တိုဝ်ႉတၢင်းၼႆႉသေ ၶဝ်ႈႁိမ်ၸိင်းၼႃႈတီႈ။ မိူဝ်ႈပီ 2011 မႅၼ်ႈၽွင်းမုၵ်ႉၸုမ်း RCSS/SSA ၶွတ်ႇၽွတ်ႈသၢႆသိုၵ်း ဢွင်ႇပႄႉသိုၵ်းသေ ပၼ်ပုၼ်ႈၽွၼ်း ၸွမ်ႁၢၼ်ပွင်ၶိူဝ်း မိူဝ်းတူင်ႉၼိုင် တွၼ်ႈမိူင်းၵိုင် ၵေးသီး မိူင်းၼွင်ယူႇၼၼ်ႉ သၢႆသိုၵ်းဢွင်ႇပႄႉသိုၵ်း RCSS/SSA လႆႈၸွႆႈ SSPP/SSA တိုၵ်းယိုဝ်းသိုၵ်းမၢၼ်ႈမႃး ၸိူင်ႉႁိုဝ် မိူဝ်ႈလႂ်တီႈလႂ်လၢႆလၢႆၼႆၼၼ်ႉ ယုမ်ႇယမ်ဝႃႈ ၸဝ်ႈသိုၵ်းၸၢႆးသူႉ ၽူႈၼမ်းၼႂ်းသွင် SSPP ၸဝ်ႈသိုၵ်းလူင်ထိူၼ်ႇမိူင်း ၵႅမ်ၽူႈၸတ်းၵၢၼ်ဢုပ်ႉပိူင်ႇငဝ်ႈငုၼ်း SSPP ဢိၵ်ႇၵူၼ်းမိူင်းၼႂ်းပိုၼ်ႉတီႈႁဝ်း တေႁူႉႁၼ်ပဵၼ်သၢၵ်ႈသေႇယူႇလႄႈ ယုမ်ႇယမ်ဝႃႈ တေဢမ်ႇလူင်ဢမ်ႇလိုမ်းၵႂႃႇပႅတ်ႈ လွင်ႈလႆႈၸွႆႈၵၼ်ႁၼ်ၼင်ႇၼႆဢေႃႈ။ ႁႃႈ ၶေႃႈၵၢဝ်ႇၼႄ RCSS ၶႃႈႁႅမ်ဢဝ်တၢႆ ၽူႈႁၢပ်ႇထၢမ်းၵၢၼ် SSPP ဢၼ် SSPP ဢဝ်ၶေႃႈထၢင်ႇထိူမ်သေ ၵၢဝ်ႇၼႄမႃးဝႃႈ RCSS ၶႃႈႁႅမ်ၽူႈႁၢပ်ႇထၢမ်းၵၢၼ် SSPP ၼႆသေ ၸွမ်ႁၢၼ်ၸၢႆးသူႉ ယိုၼ်ႈထိုင် RCSS ႁႂ်ႈသွင်ၸုမ်း ႁူမ်ႈႁွမ်းၵၼ်ၶွတ်ႇၽွတ်ႈ ၸုမ်းထတ်းထွင်ၼႂ်းပိုၼ်ႉတီႈၼႆသေတႃႉ ဢိင်ၼိူဝ်ၶေႃႈတုၵ်းယွၼ်း SSPP သေ လႆႈဢုပ်ႇဢူဝ်းၵၼ် ပႃးၼႂ်းၶေႃႈမၢႆတွင်းပၢင်ၵုမ် လွင်ႈၽွမ်ႉႁူမ်ႈ တီႈငူၺ်ႇသွင်ႇ ၽင်ႇပၢင်ႇလၢႆႇ မိူဝ်ႈဝၼ်းထီႉ 27 28 လိူၼ်ၼူဝ်ႇဝႅမ်ႇပႃႇ ပီ 2017 ၶေႃႈထီႉ 7 တွၼ်ႈ 3 ၼၼ်ႉ RCSS လႆႈသိုပ်ႇတုၵ်းယွၼ်းထိုင်တီႈ ၽူႈတၢင်တူဝ် SSPP တႃႇသွင်ၸုမ်း တေႁူမ်ႈၵၼ်လူင်းထတ်းၼႂ်းပိုၼ်ႉတီႈ လွင်ႈဝႃႈၽႂ်ဢဝ်တၢႆ ၽူႈႁၢပ်ႇၵၢၼ် SSPP လႄႈ ၵူၼ်းမိူင်းတႄႉတႄႉၼႆၼၼ်ႉ ၽၢႆႇ SSPP ဢမ်ႇတူဝ်ႈတၼ်းၽွမ်ႉၸွမ်းလႆႈလႄႈ ဢမ်ႇလႆႈႁူမ်ႈၵၼ်ထတ်းထွင်မႃး တေႃႇထိုင်ဝၼ်းမိူဝ်ႈၼႆႉ။ ပိူင်ပဵၼ်လွင်ႈပဵၼ်တႄႉမီးတႄႉ ပဵၼ်ၸိူင်ႉႁိုဝ်လီလီၼႆၼၼ်ႉၵေႃႈ ဢမ်ႇၸႅင်ႈလႅင်းမႃးထိုင်ဝၼ်းၼႆႉ။ ဢၼ်ၵၢဝ်ႇၼႄၵၼ်မႃးယူႇ ဢမ်ႇထၢတ်ႇဢမ်ႇဝၢႆးၼႆႉၵေႃႈ ၵူၺ်းပဵၼ်ၶေႃႈထၢင်ႇထိူမ်ၽၢႆႇလဵဝ်ၵူၺ်းလႄႈ ဢမ်ႇၼပ်ႉသွၼ်ႇလႆႈဝႃႈပဵၼ်ဢမူႉၶတီး။ ၵွပ်ႈၼႆ ဢမ်ႇထုၵ်ႇလီဢဝ်မႃးပဵၼ်ၵၢၼ်ၾႆးၸုတ်ႇၽဝ် ႁဵတ်းပဵၼ်ပၼ်ႁႃၼႂ်းၵႄႈတပ်ႉသိုၵ်းတႆးႁဝ်းသွင်ၽၢႆႇ။ ႁူၵ်း ၶေႃႈၵၢဝ်ႇၼႄ RCSS ၵႂႃႇတမ်းဝၢင်းပိူင်ၵၢၼ်ဢုပ်ႉပိူင်ႇသွၼ်ႉသႂ်ႇၼႃႈတီႈၵဝ်ႇ SSPP မိူဝ်ႈဝၼ်းထီႉ 21 ဝၼ်း လိူၼ်မေႇ ပီ 2005 ၼၼ်ႉ RCSS လႄႈ SSNA ၽွမ်ႉႁူမ်ႈပဵၼ်မူႇၼိုင်ႈၸုမ်းလဵဝ်ၵၼ်ယဝ်ႉ ႁူမ်ႈၽိုၵ်းၵၢၼ်တေႃႇထိုင်ပီ 2006 သေ ဝၢႆးလူင်းၵၢၼ်သွၼ်ယဝ်ႉ လႆႈမိူဝ်းၶွတ်ႇၽွတ်ႈတမ်းဝၢင်းၵၢၼ်ဢုပ်ႉပိူင်ႇ 701 ပွတ်းႁွင်ႇၶိုၼ်း ၼႃႈတီႈၵဝ်ႇ SSNA။ ၼႂ်းပီ 2009 ၽွင်းမၢၼ်ႈၶိုၼ်ႈတိုၵ်းသိုၵ်းၵူဝ်းၵၢင်ႉ MNDAA ၼၼ်ႉ ဢိင်ၼိူဝ်ၶေႃႈတုၵ်းယွၼ်း ၸဝ်ႈပၢင်ႇၾႃႉ ႁူဝ်ပဝ်ႈလူင် SSPP ပိူဝ်ႈတႃႇၸွႆႈထႅမ်ၸၼ်ႁႅင်းၾႆးပၼ်ၼႆလႄႈ ယူႇတီႈ RCSS လႆႈသူင်ႇႁႅင်းသိုၵ်း 200 ပၢႆ ၶိုၼ်ႈမိူဝ်းၼႂ်းၼႃႈတီႈဢုပ်ႉပိူင်ႇ 701 တွၼ်ႈၵျွၵ်ႉမႄး သီႇပေႃႉ ၼမ်ႉတူႈ သႅၼ်ဝီ တေႃႇထိုင်ထုင်ႉမၢဝ်း။ ၼႂ်းၼႃႈတီႈၽွင်းၼၼ်ႉ ပႆႇမီးသိုၵ်းလုၵ်ႉၽိုၼ်ႉ ယိပ်းၵွင်ႈၵၢင်ႇၸုမ်းလႂ်သေၸုမ်း။ မိူဝ်ႈ 15 ဝၼ်း လိူၼ်ၸၼ်ႇဝႃႇရီႇ 2011 ၸဝ်ႈပၢင်ႇၾႃႉ ဢွၼ်ႁူဝ်လႆႈမႄးၶွတ်ႇၽွတ်ႈမၵ်းမၼ်ႈ ၸႂ်ႉၸိုဝ်ႈ SSPP/SSA သေ ၶိုၼ်းယိုဝ်းမၢၼ်ႈယဝ်ႉ ၸင်ႇသူင်ႇသိုၵ်းၶဝ်ႈၵႂႃႇတူင်ႉၼိုင် ၼႂ်းၼႃႈတီႈဢုပ်ႉပိူင်ႇ 701 ၵျွၵ်ႉမႄး သီႇပေႃႉ ၼမ်ႉတူႈ သႅၼ်ဝီ တေႃႇထိုင်ထုင်ႉမၢဝ်းလႄႈ ၸင်ႇပဵၼ်မႃးၼႃႈတီႈသွၼ်ႉၵၼ် တေႃႇထိုင်ယၢမ်းလဵဝ်။ ၵဵဝ်ႇလူၺ်ႈၼႃႈတီႈသွၼ်ႉၼၼ်ႉ လႆႈဢုပ်ႇၵၼ်မႃးလၢႆပွၵ်ႈ မီးၼႂ်းၶေႃႈမၢတ်ႈမၢႆပၢင်ၵုမ်ပွၵ်ႈၵမ်းသွင် ၸုမ်းၵႄႈၵၢင်လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တင်းပႃႇတီႇမႂ်ႇသုင်ၸိုင်ႈတႆး SSPP ဢွင်ႈတီႈငူၺ်ႇသွင်ႇ ၽင်ႇပၢင်ႇလၢႆႇ မိူဝ်ႈဝၼ်းထီႉ 27 28 လိူၼ်ၼူဝ်ႇဝႅမ်ႇပႃႇ 2017။ ၶေႃႈထီႉ 7 တွၼ်ႈ 2 ၵဵဝ်ႇလူၺ်ႈၼႃႈတီႈသွၼ်ႉၼၼ်ႉ ပဵၼ်ၼႃႈတီႈၵဝ်ႇ တပ်ႉသိုၵ်းၸိူဝ်ႉၸၢတ်ႈၸိုင်ႈတႆး SNA ၼွင်ၶဵဝ် ၵျွၵ်ႉမႄး သီႇပေႃႉ ၼမ်ႉတူႈ သႅၼ်ဝီ ထိုင်ထုင်ႉမၢဝ်း ၵွပ်ႈ SSPP သူင်ႇႁႅင်းသိုၵ်းၶဝ်ႈသေ တမ်းဝၢင်းၵၢၼ်ဢုပ်ႉပိူင်ႇလႄႈ ၸင်ႇပဵၼ်မႃးၼႃႈတီႈသွၼ်ႉၼၼ်ႉယူႇဢေႃႈ။ 7 ၶေႃႈၵၢဝ်ႇၼႄသႂ်ႇၵႂၢမ်းဝႃႈ RCSS တိုဝ်းၵမ်ဝႃႇတၸၢဝ်းၶိူဝ်းတႆးပဵၼ်ယႂ်ႇ မႁႃႇတႆး။ ၶေႃႈၵႂၢမ်းၵၢဝ်ႇၼႄဝႃႈ RCSS ပဵၼ်ၸုမ်းတိုဝ်းၵမ်ဝႃႇတၸၢဝ်းၶိူဝ်းတႆးပဵၼ်ယႂ်ႇၼႆၼၼ်ႉ ဢၼ်လႆႈယိၼ်းမႃးၵမ်ႈပႃႈၼမ် ပဵၼ်သဵင်ၸၢဝ်းၶိူဝ်းမၢင်ၸုမ်း ၸိူဝ်းမီးယိူင်းဢၢၼ်းၶႂ်ႈၸႅၵ်ႇထႅၵ်ႇယႃႉဢဝ်ၽႅၼ်ႇလိၼ်ၸိုင်ႈတႆးႁဝ်း ဢၼ်ၸိူဝ်ႉၸၢတ်ႈၸိုင်ႈတႆးႁဝ်း ၵူႈၸၢဝ်းၶိူဝ်းႁူမ်ႈၵၼ်ပိူင်ႇမႃးၼၼ်ႉ မႃးတင်ႈပဵၼ်မိူင်းသုၼ်ႇတူဝ်ၸၢဝ်းၶိူဝ်း တူဝ်ၵဝ်ႇၶိူဝ်းလဵဝ် လူၺ်ႈၼႂ်းပိုၼ်ႉတီႈၼၼ်ႉ ဢမ်ႇမီးၶိူဝ်းၸဝ်ႈၵဝ်ႇၶိူဝ်းလဵဝ် ယူႇသဝ်းထၢင်သၢင်ႈ ၵိုၵ်းမိူင်းၵိုၵ်းပိုၼ်းမႃး။ သင်ဝႃႈလူၺ်ႈၶေႃႈၵႂၢမ်းသိုဝ်ႈမၼ်းၸိုင် ၽူႈၵေႃႉၶႂ်ႈၸႅၵ်ႇထႅၵ်ႇဢဝ်မိူင်းၸိုင်ႈတႆးမႃး တင်ႈပဵၼ်မိူင်းၸၢဝ်းၶိူဝ်းၸဝ်ႈၵဝ်ႇၶိူဝ်းလဵဝ်ၼၼ်ႉယဝ်ႉ ပဵၼ်ၽူႈယိပ်းတိုဝ်းဝႃႇတၸၢဝ်းၶိူဝ်းယႂ်ႇ။ ဢၼ်လီဢၢမ်းၼႆႉ ၵွပ်ႈသင် ပႃႇတီႇမႂ်ႇသုင်ၸိုင်ႈတႆး SSPP ႁဝ်း ဢၼ်ႁဵတ်းၵၢၼ်တႃႇတၢင်းမိူင်းၸိုင်ႈတႆးၼၼ်ႉၵေႃႈ မီးၶေႃႈႁၼ်ထိုင် ယိုၼ်ႈႁပ်ႉၼင်ႇၼၼ်မႃးၸွမ်းၼႆ ပဵၼ်ၶေႃႈၵႂၢင်ၸႂ်ၸွမ်း ပႃႇတီႇမႂ်ႇသုင်ၸိုင်ႈတႆးႁဝ်းတႄႉတႄႉယဝ်ႉ။ ဢၼ် RCSS ႁဝ်း ဢဝ်ထွတ်ႈမျၢတ်ႈလူင်သီႇယိူင်ႈ ပဵၼ်လၵ်းၼမ်းမုၵ်ႉၸုမ်းၵႂႃႇၼၼ်ႉ ၸႅင်ႈလႅင်းလီဝႃႈ မုၵ်ႉၸုမ်း RCSS ဢမ်ႇလႆႈယိပ်းၵမ်ဝႃႇတၸၢဝ်းၶိူဝ်းတႆးပဵၼ်ယႂ်ႇၶိူဝ်းလဵဝ်ၼၼ်ႉယဝ်ႉ။ ၵူႈၸၢဝ်းၶိူဝ်းၼႂ်းၸိူဝ်ႉၸၢတ်ႈၸိုင်ႈတႆးၵေႃႈ ၶဝ်ႈႁၢပ်ႇၵၢၼ်ဢဝ်ပုၼ်ႈၽွၼ်းၵူႈၸၼ်ႉၸၼ်ႉ ၼႂ်းမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ႁဝ်းၵေႃႈ မီးဝႆႉတင်းၼမ်တင်းလၢႆၼႆ တေလႆႈႁၼ်ၵၼ်ယူႇဢေႃႈ။ ပေႃးတူၺ်းၶေႃႈယိူင်းဢၢၼ်း RCSS ၶေႃႈထီႉ 1 လွင်ႈၽွမ်ႉႁူမ်ႈၸိူဝ်ႉၸၢတ်ႈ၊ ၶေႃႈထီႉ 2 သုၼ်ႇတႅပ်းတတ်းႁင်းၶေႃ၊ ၶေႃႈထီႉ 3 တီႇမူဝ်ႇၶရေႇသီႇၼႆ မီးဝႆႉတႅၵ်ႇလႅင်းယူႇ၊ ဢမ်ႇလီႁဵတ်းၵႅင်ႈငမ်းငဝ်း ႁႃၶေႃႈဢၢင်ႈသေ သႄႉသွမ်းၵၼ်ယဝ်ႉဢေႃႈ။ 8 ၶေႃႈၵၢဝ်ႇၼႄဝႆႉလွင်ႈ RCSS ၶႃႈႁႅမ်ၵူၼ်းမိူင်းတၢႆႁၢႆတင်းၼမ်။ RCSS/SSA ပဵၼ်ၸုမ်းဢၼ်ဢဝ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၼမ်းၼႃႈသေ ႁဵတ်းၵၢၼ်လုၵ်ႉၽိုၼ်ႉမႃးသေဢမ်ႇၵႃး မီးပၵ်းပိူင်မုၵ်ႉၸုမ်းတပ်ႉသိုၵ်း ၵေႃႉသိုၵ်းတေလႆႈႁဵတ်း 18 ၶေႃႈလႄႈ ၵေႃႉသိုၵ်းတေဢမ်ႇလႆႈႁဵတ်း မီး 73 ၶေႃႈ၊ မီးလုမ်းတႅပ်းတတ်းတြႃး ပိူင်တႅပ်းတတ်းတြႃး ၵႅၼ်ႇၶႅင်ၼႅၼ်ႈၼႃဝႆႉလႄႈ တႃႇတေပူၼ်ႉတိၼ်ပူၼ်ႉမိုဝ်း ၶႃႈႁႅမ်ၵူၼ်းမိူင်းတၢႆႁၢႆလၢႆလၢႆလူၺ်ႈ ဢမ်ႇမီးလွင်ႈမီးတၢင်းၼၼ်ႉ တေပဵၼ်ယၢပ်ႇတႄႉတႄႉ။ ဢၼ်ၽၢႆႇမုၵ်ႉၸုမ်း SSPP လႆႈၶႃႈႁႅမ်ဢဝ်တၢႆ ပေႃႈမႄႈၵူၼ်းမိူင်းလႄႈ သင်ၶႃႇရႁၢၼ်းၶဝ်ၸဝ်ႈမႃးၸိူဝ်းၼၼ်ႉ တၢမ်တူဝ် ၸိူဝ်ႉၶိူဝ်းပီႈၼွင်ႉ ၵေႃႉလႆႈထုၵ်ႇၶႃႈႁႅမ်တၢႆၸိူဝ်းၼၼ်ႉ လႆႈသူင်ႇၶေႃႈမုၼ်းသၢၵ်ႈသေႇ လၵ်းထၢၼ်ဢၼ်ၼႅၼ်ႈၼႃမၼ်းမႃး ထိုင်တီႈမုၵ်ႉၸုမ်း RCSS ႁဝ်းယူႇ။ မၢင်ၵေႃႉမၢင်ၸိူဝ်း ယင်းပဵၼ်ၵူၼ်းၼႂ်းၼႃႈႁိူၼ်းပီႈၼွင်ႉ ၵူၼ်းသိုၵ်းၼႂ်းမုၵ်ႉၸုမ်း RCSS ႁဝ်းယူႇ။ သၢၵ်ႈသေႇလၵ်းထၢၼ်ၶေႃႈမုၼ်းၸိူဝ်းၼႆႉၵေႃႈ ႁွင်ႈၵၢၼ်ၽၢႆႇၵဵပ်းၶေႃႈမုၼ်း မုၵ်ႉၸုမ်းႁဝ်း လႆႈၵဵပ်းသိမ်းဝႆႉလီလီငၢမ်းငၢမ်း ၸွမ်းပိူင်လၢႆးၵဵပ်းၶေႃႈမုၼ်း ဢၼ်ၶိုတ်းၵၢပ်ႈယူႇ။ ၵူၺ်းၵႃႈ မုၵ်ႉၸုမ်းႁဝ်း ဢမ်ႇၶႂ်ႈၵေႃႇသၢင်ႈပၼ်ႁႃ ၼႂ်းၵႄႈႁဝ်းသွင်ၽၢႆႇ ႁႂ်ႈတိူဝ်းယႂ်ႇမႃးတိၵ်းတိၵ်းလႄႈ တေႃႇထိုင်လုင်းႁဵင်သႅင်ႁၢၼ် ဝၢၼ်ႈၵုင်းသႃႇ ထုၵ်ႇတင်းမုၵ်ႉၸုမ်း SSPP ၶႃႈတၢႆၼၼ်ႉ ၽၢႆႇ RCSS ႁဝ်း ဢမ်ႇတွၼ်ႉပိုတ်ႇပၢၵ်ႇငၢၵ်ႈဢွၵ်ႇ ၼႄမႃးၼိူဝ်ၼႅင်ႈၶၢဝ်ႇတၢင်းၵၢၼ်မုၵ်ႉၸုမ်းႁဝ်းမႃးသေပွၵ်ႈ။ ၵွပ်ႈဝူၼ်ႉသွၼ်ႇဝႃႈ ယိင်ႈပၼ်ႁႃၼႂ်းၵႄႈႁဝ်းၶႃႈသွင်ၸုမ်း တိူဝ်းယႂ်ႇမႃး ယိင်ႈတေၸၢင်ႈၵႂႃႇပဵၼ်ႁႅင်းဢီး ဢၼ်ႁဵတ်းႁႂ်ႈပေႃႈမႄႈၵူၼ်းမိူင်းလႄႈ သင်ၶၸဝ်ႈ တေၸၢင်ႈပဵၼ်ယိူဝ်ႇပတိၶၢတ်ႈပၼ်ႁႃ ၼႂ်းၵႄႈသွင်ၸုမ်း တိူဝ်းႁၢဝ်ႈႁႅင်းမႃးၼၼ်ႉယဝ်ႉ။ 9 ၸွမ်းၼင်ႇလၢႆးၵၢၼ်မႄးႁၵ်ႉၽွမ်ႉၸွႆႈ ႁူဝ်ပဝ်ႈလူင်ႁဝ်းလႄႈ ၶေႃႈပိုၼ်ၽၢဝ်ႇ ၵူႈလွင်ႈလွင်ႈ RCSS ၼၼ်ႉသေ SSPP ၸွႆႈတီႈပွင်ႇမၵ်းမၼ်ႈႁၼ်ထိုင်ၽၢႆႇလဵဝ်ႁင်းၵူၺ်းဝႃႈ RCSS မၵ်းမၼ်ႈ SSPP ပဵၼ်ၽူႈၶဵၼ်ထီႉၼိုင်ႈၶွင် RCSS။ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆးႁဝ်းၼႆႉ ဢမ်ႇလႆႈပိုၼ်ၽၢဝ်ႇမၵ်းမၼ်ႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸုမ်းလႂ်ပဵၼ်ၽူႈၶဵၼ်ႁဝ်းမႃး။ ၼႂ်းလၢႆးၵၢၼ်မႄးႁၵ်ႉၽွမ်ႉၸွႆႈၵေႃႈလီ ၼႂ်းၶေႃႈပိုၼ်ၽၢဝ်ႇႁဝ်းၵူႈလွင်ႈလွင်ႈၵေႃႈလီ လိူဝ်သေၶေႃႈပၢမ်ႉၽၢင်ႉ ယႃႇႁႂ်ႈမႃးပူၼ်ႉပႅၼ်လူလၢႆ ၶႃႈႁႅမ်သၢႆၸႂ် ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ ၸိူဝ်းၼၼ်ႉ ဢမ်ႇလႆႈမၵ်းမၼ်ႈပိုၼ်ၽၢဝ်ႇ ၽႂ်ပဵၼ်ၽူႈၶဵၼ်ထီႉၼိုင်ႈ သွင် သၢမ် မႃးလႃးလႃး။ ၵၢၼ်ၸွႆႈတီႈပွင်ႇဢဝ်ႁင်းၵူၺ်းသေ ၶိုၼ်းတႅပ်းတတ်းမၵ်းမၼ်ႈဢဝ်ၶိုၼ်းႁင်းၵူၺ်းၼၼ်ႉ ပိၼ်ႈၽွၼ်းပိူင်ထမ်းတြႃးဝႆႉလႄႈ ယႃႇႁႂ်ႈလႆႈဢဝ်မႃးၵေႃႇသၢင်ႈႁဵတ်းပဵၼ်ပၼ်ႁႃ ၼႂ်းၵႄႈႁဝ်းသွင်မူႇသွင်ၸုမ်းသေၵမ်း။ 10 ၶေႃႈၵၢဝ်ႇၼႄသႂ်ႇ RCSS/SSA ၵေႃႇသၢင်ႈပၼ်ႁႃပိုတ်းယိုဝ်း SSPP/SSA ဢွၼ်တၢင်းၼႆၼၼ်ႉ ၽႂ်ပိုတ်းယိုဝ်းၽႂ်ဢွၼ်တၢင်းၼႆ သင်မႃးၵွၵ်းၶိုၼ်းပိုၼ်းပွႆးတိုၵ်းတင်းသွင်ၽၢႆႇ ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဢၼ်မီးသင်ၶၸဝ်ႈ ဢိၵ်ႇပေႃႈမႄႈၵူၼ်းမိူင်းၼႂ်းပိုၼ်ႉတီႈ ပဵၼ်ၽူႈႁူမ်ႈႁူႉႁူမ်ႈႁၼ်ၸွမ်းၼၼ်ႉ ယွၼ်ႉ SSPP/SSA တႄႇပိုတ်းယိုဝ်းမႃးဢွၼ်တၢင်း ပွၵ်ႈၼိုင်ႈယဝ်ႉပွၵ်ႈၼိုင်ႈ ဢမ်ႇထၢတ်ႇဢမ်ႇဝၢႆး ယွၼ်ႉၶႅၼ်ၼႃႈတီႈသေ ပိုၼ်ၽၢဝ်ႇတေလမ်းတိုၵ်း RCSS/SSA တေႃႇထိုင်မိူင်းတႆးပွတ်းၸၢၼ်းၼႆလႄႈ ၸင်ႇပဵၼ်မႃးပၢင်တိုၵ်းတႆးတေႃႇတႆး မိူၼ်ၼင်ႇပိူင်ပဵၼ်ၵိုၵ်းပႃးၼႆႉယူႇဢေႃႈ။ မိူဝ်ႈဝၼ်းထီႉ 23 ဝၼ်း လိူၼ်တီႇသႅမ်ႇပႃႇ ပီ 2017 ယၢမ်း 23 မူင်း 30 မိၼိတ်ႉ ထိုင် ယၢမ်း 23 မူင်း 55 မိၼိတ်ႉ ၵူၼ်းသိုၵ်း RCSS ၸဵတ်းၵေႃႉ ၼွၼ်းယူႇၼႂ်းဝၢၼ်ႈၼိမ် ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင် ႁိုင် 3 ၶိုၼ်းယဝ်ႉၼၼ်ႉ လႆႈထုၵ်ႇတင်း ၶုၼ်သိုၵ်းၸၢႆးၶမ်း ၽူႈၵွၼ်းတပ်ႉၵွင် 977 ၽၢႆႇတႂ်ႈၵုမ်းၵမ် ၸဝ်ႈႁၢၼ်ၸၢႆးပၼ်ႇ ၸဝ်ႈသိုၵ်းလူင်ၸၢႆးသႅင် ၽူႈၵွၼ်းပၢႆးမိူင်း တပ်ႉငဝ်ႈသိုၵ်း 798 SSPP ႁႅင်းသိုၵ်း 70 ၵေႃႉ ၶဝ်ႈသွင်ၽၢႆႇသေ လွမ်ႉယိုဝ်းၵူၼ်းသိုၵ်း RCSS ထိုင်တီႈ ၵေႃႉႁၢၼ်ၸၢႆးလဵၵ်ႉ လႆႈလူႇသၢႆၸႂ်ၼိူဝ်ႉလိူတ်ႈၵႂႃႇၼိုင်ႈၵေႃႉ။ ၽွင်းသဵင်ၵွင်ႈတႅၵ်ႇၼၼ်ႉ ၵူၼ်းသိုၵ်း RCSS လႆႈမၢတ်ႇၸဵပ်းတီႈၶႃလူင်သေ ၵူၼ်းသိုၵ်း SSPP လႆႈဢဝ်ၵွင်ႈၸမ်ႈယိုဝ်းသမ်ႉ တီႈၵွၵ်းႁူဝ် ၵႃႈဢမ်ႇတၢႆဢမ်ႇၸူးၼၼ်ႉယဝ်ႉ။ ၵဵဝ်ႇလူၺ်ႈပိူင်ပဵၼ်ပၢင်တိုၵ်းၼႆႉသေ ၸွမ်သိုၵ်းၶိူဝ်းတႆး ၵႅမ်ႁူဝ်ပဝ်ႈ 1 SSPP တႅမ်ႈလိၵ်ႈၸူး ၸွမ်သိုၵ်းၸၢႆးယီႈ ၼိုင်ႈၽိုၼ် မၢႆလိၵ်ႈ 1102 တဖ 5 67 ထပ်း နစ 4 မၢႆဝၼ်း ပီ 2017 လိူၼ်တီႇသႅမ်ႇပႃႇ 24 ဝၼ်း ၵၢဝ်ႇၼႄဝႃႈ RCSS ပႂ်ႉတိုၵ်း SSPP။ ၸွမ်သိုၵ်းၸၢႆးယီႈ ၵႅမ်ႁူဝ်ပဝ်ႈ 1 RCSS ထတ်းႁူႉပိူင်ပဵၼ်လွင်ႈမၢၼ်ႇမႅၼ်ႈ ပဵၼ် SSPP ၶဝ်ႈတိုၵ်း RCSS ၼႆသေ ၸင်ႇတွပ်ႇလိၵ်ႈၸူး ၸွမ်သိုၵ်းၶိူဝ်းတႆး ၼိုင်ႈၽိုၼ် မၢႆလိၵ်ႈ 126 4E4 16/17 မၢႆဝၼ်း ပီ 2017 လိူၼ်တီႇသႅမ်ႇပႃႇ 26 ဝၼ်း။ ဝၼ်းထီႉ 13 ဝၼ်း လိူၼ်မၢတ်ႉၶျ် ပီ 2018 ယၢမ်း 6 မူင်းပၢႆ 30 မိၼိတ်ႉ ၸုမ်း SSPP ၸၢႆးၶမ်း ဢွၼ်ႁူဝ်ႁႅင်းၵူၼ်း 150 ၵေႃႉ ၶိုၼ်ႈၸူးတီႈၵူၼ်းသိုၵ်း RCSS ယူႇဝႆႉ တၢင်းၸၢၼ်းဝၢၼ်ႈၼွႆႉ ပဵၼ်ၼႂ်းဢိူင်ႇဝၢၼ်ႈၶႅမ် ၸႄႈဝဵင်းၵေးသီး။ ၵူၼ်းသိုၵ်း RCSS ႁူႉၶၢဝ်ႇသေ လႆႈထွႆဢွၵ်ႇ။ သိုၵ်း SSPP ၶိုၼ်ႈဢဝ်ၾႆးၽဝ်ပႅတ်ႈ သုမ်ႉသွင်းတီႈၼွၼ်းၵူၼ်းသိုၵ်း RCSS ယူႇ။ ယွၼ်ႉၽၢႆႇ RCSS ငိူင်ႉဝႄႈပၼ်လႄႈ ဢမ်ႇလႆႈပဵၼ်ပၢင်တိုၵ်း။ လွင်ႈၼႆႉ ၸွမ်သိုၵ်းၸၢႆးယီႈ ၵႅမ်ႁူဝ်ပဝ်ႈ 1 RCSS တႅမ်ႈလိၵ်ႈၸူး ၸွမ်သိုၵ်းၶိူဝ်းတႆး ၼိုင်ႈၽိုၼ် မၢႆလိၵ်ႈ 018 CEC 16/18 မိူဝ်ႈပီ 2018 လိူၼ်မၢတ်ႉၶျ် 16 ဝၼ်း။ ဝၼ်းထီႉ 17 ဝၼ်း လိူၼ်မေႇ 2018 ယၢမ်း 13 မူင်း ၼိူဝ်သဵၼ်ႈတၢင်းၵႃး ၵႄႈၵၢင်ၼမ်ႉတူႈ လႃႈသဵဝ်ႈ ႁိမ်းဝၢၼ်ႈ 13 လၵ်း ၽူႈဢွၼ်ႁူဝ် ၶုၼ်သိုၵ်းလူင်ၸေႃးၵႃႉ တပ်ႉၸုမ်း 153 တပ်ႉငဝ်ႈသိုၵ်း 999 SSPP ဢွၼ်ႁူဝ်ႁႅင်းသိုၵ်း 100 ပၢႆ ဢဝ်မၢၵ်ႇ 60 mm ၵွင်ႈၸၢၵ်ႈ ယိုဝ်းသႂ်ႇတီႈပၢင်ၵူၼ်းသိုၵ်းၽၢႆႇ RCSS ယူႇဝႆႉ။ ယွၼ်ႉၽၢႆႇ RCSS ငိူင်ႉဝႄႈပၼ်ဢွၼ်တၢင်းလႄႈ ဢမ်ႇလႆႈပဵၼ်ပၢင်တိုၵ်း။ ဝၼ်းထီႉ 15 လိူၼ်ၸုၼ်ႇ 2018 ယၢမ်း 18 မူင်းပၢႆ 7 မိၼိတ်ႉ ၽွင်းၵူၼ်းသိုၵ်း RCSS ႁႃႈၵေႃႉ ၸွမ်းၼင်ႇၶေႃႈလႆႈၸႂ် ၽူႈၵွၼ်းတပ်ႉသွင်ၽၢႆႇသေ ဢမ်ႇပႃးၵွင်ႈၵၢင်ႇ လူင်းဢၢပ်ႇၼမ်ႉယူႇၼၼ်ႉ လႆႈထုၵ်ႇတင်းၶုၼ်သိုၵ်းႁၢၼ်မိူင်း ၶိင်းမွင်ႇၼူၵ်ႉၶဵဝ် ၽူႈၵွၼ်းတပ်ႉၵွင် 272 ၽၢႆႇတႂ်ႈၵုမ်းၵမ် တပ်ႉငဝ်ႈသိုၵ်း 798 SSPP လႆႈလၵ်ႉငွႆးယိုဝ်း ထိုင်တီႈ ၵေႃႉသိုၵ်း RCSS လႆႈလူႇၼိူဝ်ႉလိူတ်ႈၼိုင်ႈၵေႃႉ ဝၢတ်ႇၸဵပ်းၼိုင်ႈၵေႃႉသေ လႆႈတိူဝ်ႉပႃး ၸဝ်ႈသၢင်ႇဢွၼ်ႇ ၸဝ်ႈသၢင်ႇသုၶ ၼိုင်ႈပႃး။ ၵဵဝ်ႇလူၺ်ႈလွင်ႈၼႆႉ ယွၼ်ႉပၢင်သဝ်း RCSS SSPP ယူႇၸမ်ၵၼ် ပဵၼ်ႁူဝ်ဝၢၼ်ႈႁၢင်ဝၢၼ်ႈၵူၺ်းလႄႈ ဢိင်ၼိူဝ်ၽူႈၵွၼ်းတပ်ႉသွင်ၽၢႆႇ မီးၶေႃႈတူၵ်းလူင်းၵၼ်ဝႆႉ သင်ဝႃႈလူင်းဢၢပ်ႇၼမ်ႉၼႆၸိုင် ၸုမ်းလႂ်ၵေႃႈ တေဢမ်ႇပႃးၵွင်ႈၵၢင်ႇၼႆလႄႈ ၽၢႆႇၵေႃႉသိုၵ်း RCSS ယုမ်ႇယမ်တမ်းၸႂ်ၶေႃႈတူၵ်းလူင်းသေ ၵႂႃႇဢၢပ်ႇၼမ်ႉယူႇၼၼ်ႉ ၸင်ႇလႆႈထုၵ်ႇၽၢႆႇၵေႃႉသိုၵ်း SSPP လၵ်ႉငွႆးယိုဝ်း။ ၽၢႆႇ RCSS ဢမ်ႇတုမ်ႉတွပ်ႇၶိုၼ်းသင်။ ၸွမ်သိုၵ်းၸၢႆးယီႈ ၵႅမ်ႁူဝ်ပဝ်ႈ 1 RCSS တႅမ်ႈလိၵ်ႈၸူး ၸွမ်သိုၵ်းၶိူဝ်းတႆး ၼိုင်ႈၽိုၼ် မၢႆလိၵ်ႈ 027/CEC 16/18 မိူဝ်ႈ 2018 လိူၼ်ၸုၼ်ႇ 17 ဝၼ်းၼၼ်ႉ ၽၢႆႇ SSPP ဢမ်ႇမီးၶေႃႈတွပ်ႇသင်ၶိုၼ်း တေႃႇထိုင်ပေႃးပဵၼ်ပၢင်တိုၵ်းႁၢဝ်ႈႁႅင်းၵႂႃႇ။ ဝၼ်းထီႉ 16 လိူၼ်ၸူႇလၢႆႇ 2018 ယၢမ်း 8 မူင်း ၸဝ်ႈသႅင်ၽႃႉ ၽူႈၵွၼ်းပၢႆးမိူင်း ငဝ်ႈတပ်ႉသိုၵ်း 999 ႁူမ်ႈၸုမ်းသိုၵ်း TNLA သေ မႃးပိုတ်းယိုဝ်း RCSS ၵႄႈၵၢင်မိူင်းမူႉလႄႈ ဝၢၼ်ႈၵဝ်ႇ ဝၢၼ်ႈပုင်ႇ ၸႄႈဝဵင်းၼမ်ႉတူႈၼၼ်ႉ ၵူၼ်းသိုၵ်းႁဝ်း ဝၢတ်ႇၸဵပ်းသီႇၵေႃႉ လႆႈလူႇသၢႆၸႂ်ၼိူဝ်ႉလိူတ်ႈၵႂႃႇၼိုင်ႈၵေႃႉ။ မိူဝ်ႈဝၼ်းထီႉ 4 ဝၼ်း လိူၼ်သႅပ်ႇထႅမ်ႇပႃႇ 2018 ၼႂ်းဝၼ်းၼၼ်ႉ ၸဝ်ႈသႅင်ၽႃႉ ပိုၼ်ၽၢဝ်ႇၼႂ်းၶၢဝ်ႇ RFA ဝႃႈ တေလိုပ်ႈတိုၵ်း RCSS ႁႂ်ႈထွႆဢွၵ်ႇမိူင်းတႆးပွတ်းႁွင်ႇ ဝႃႈၼႆ။ ဝၼ်းထီႉ 3 ဝၼ်း လိူၼ်ဢွၵ်ႇထူဝ်ႇပႃႇ 2018 ၵူၼ်းသိုၵ်း SSPP မႃးယိုဝ်း RCSS တီႈဝၢၼ်ႈဢိတ်း။ ဝၼ်းထီႉ 8 ဝၼ်း လိူၼ်ဢွၵ်ႇထူဝ်ႇပႃႇ 2018 ယၢမ်း 11 မူင်းပၢႆ 40 မိၼိတ်ႉ ၸဝ်ႈသႅင် ၽူႈၵွၼ်းတပ်ႉငဝ်ႈသိုၵ်း 798 ဢွၼ်ႁူဝ်ႁႅင်း 300 ပၢႆ ဢၼ်ၽိုတ်ႉၶဝ်ႈၼႃႈတီႈ တွၼ်ႈမိူင်းၶုၼ် ၸႄႈဝဵင်းမိူင်းၵိုင် ၵေးသီးၼၼ်ႉ ၵႂႃႇတႄႇပိုတ်ႇပၢင်တိုၵ်းတေႃႇ RCSS/SSA တီႈလွႆႁူၼ်း ဢိူင်ႇမိူင်းၶုၼ် ၸႄႈဝဵင်းမိူင်းၵိုင်။ တေႃႇထိုင်ဝၼ်းထီႉ 9 ဝၼ်း လိူၼ်ဢွၵ်ႇထူဝ်ႇပႃႇ 2018 လေႃႇတိုၵ်းဢမ်ႇလႆႈလႄႈ လႆႈယွမ်းထွႆလူင်းမိူဝ်းၶိုၼ်း။ ပေႃးမႃးတူၺ်းၶိုၼ်း ပိုၼ်းပွႆးတိုၵ်းၸိူဝ်းၼႆႉၸိုင် ပဵၼ်ၽႂ်ၽၢႆႇလႂ် တႄႇၵေႃႇသၢင်ႈပၼ်ႁႃပၢင်တိုၵ်း ပိုတ်းယိုဝ်းၽႂ်ဢွၼ်တၢင်းၼႆၼၼ်ႉ ယုမ်ႇယမ်ဝႃႈ ၽၢႆႇ SSPP ႁဝ်းၵေႃႈ တေမီးပိုၼ်းပွႆးတိုၵ်း ဢၼ်မၢၼ်ႇမႅၼ်ႈမၼ်းဝႆႉယူႇ။ ယွၼ်ႉ SSPP/SSA ႁူမ်ႈၸုမ်းဢူၺ်းလီသေ ၸွမ်းလိုပ်ႈလမ်းပိုတ်ႇပၢင်တိုၵ်းၸူး RCSS/SSA မႃးလႄႈ ၸင်ႇလႆႈပဵၼ်မႃးပၢင်တိုၵ်းတႆးတေႃႇတႆးမႃး။ RCSS ႁဝ်းပဵၼ်ၽၢႆႇၶႄတူဝ်သေ ႁပ်ႉတိုၵ်းမႃးၵမ်ႈၼမ်ယူႇဢေႃႈ။ 11 ၵဵဝ်ႇလူၺ်ႈပၼ်ႁႃ ၼႂ်းၼႃႈတီႈၼႃးမွၵ်ႇၶေႃသေ SSPP ၵၢဝ်ႇၼႄမႃးဝႆႉဝႃႈ RCSS ဢဝ်ႁႅင်းသိုၵ်းလူၼ်ႉလိူဝ်ႁႅင်း 200 သေ ၶဝ်ႈတင်ႈတပ်ႉၶိုင်ၶမ်ႉဝႆႉ။ ဢၼ်ၽၢႆႇ SSPP ၶဝ်ႈယူႇၼႂ်းၼႃးမွၵ်ႇၶေႃၼၼ်ႉသမ်ႉ SSPP ဢၢင်ႈၼႂ်းၽိုၼ်လိၵ်ႈဝႃႈ ၵူၼ်းမိူင်းတုၵ်းယွၼ်း တႃႇၵႅတ်ႇၶႄၽေးယႃႈမဝ်းၵမ်ၼႆသေ လႆႈသူင်ႇႁႅင်းသိုၵ်းသွင်ၸုမ်း ၼိုင်ႈၸုမ်းလႂ် 10 ၵေႃႉ ၵႂႃႇႁဵတ်းၵၢၼ်ၽဵဝ်ႈမူၺ်ႉယႃႈမဝ်းၵမ်ၵူၺ်း ဝႃႈၼႆ။ ၵဵဝ်ႇလူၺ်ႈပၼ်ႁႃ ၼႂ်းၼႃႈတီႈပွတ်းၼႃးမွၵ်ႇၶေႃ ၶိုၼ်းပေႃႇပဵၼ်မႃးၼႆႉ ပဵၼ်လူၺ်ႈၽၢႆႇ SSPP ဢမ်ႇႁဵတ်းၸွမ်းၶေႃႈတူၵ်းလူင်း ဢၼ်သွင်ၽၢႆႇလႆႈတူၵ်းလူင်းၵၼ် မိူဝ်ႈဝၼ်းထီႉ 8 ဝၼ်း လိူၼ်ဢေႇပရႄႇ 2019 တီႈပၢင်ၵုမ်လွင်ႈၽွမ်ႉႁူမ်ႈ ဝဵင်းတႃႈၵုင်ႈ။ ၼႂ်းၶေႃႈတူၵ်းလူင်းမၢႆ 1 ၼၼ်ႉ မီးဝႆႉဝႃႈ ၼႂ်းဢိူင်ႇပွတ်းၼႃးမွၵ်ႇၶေႃ ပွတ်းၵဵတ်းၽူၼ် ၼမ်ႉယၢင်း တူၼ်ႈၵႅင်း ဝၢၼ်ႈႁူမ်ႈ တႃႈလူင် တႄႇၵႂႃႇၸိူဝ်းၼၼ်ႉၼႆႉ တႃႇတေဢမ်ႇမီးလွင်ႈတုမ်ႉတိူဝ်ႉၵၼ်ၼၼ်ႉ RCSS ၶၢႆႉယူႇတၢင်းတူၵ်းၼမ်ႉတူႈ SSPP ၶၢႆႉယူႇၽၢႆႇတၢင်းဢွၵ်ႇတၢင်းသီႇပေႃႉ ၼမ်ႉလၼ်ႈ။ ၼႂ်းၵႄႈသွင်တပ်ႉ တေမီးၼမ်ႉတူႈလႄႈ သဵၼ်ႈတၢင်းလူင်သီႇပေႃႉ ၼမ်ႉလၼ်ႈ။ ပေႃးမီးလွင်ႈတေတူင်ႉၼိုင်ၵႂႃႇမႃးၸိုင် ႁႂ်ႈမီးလွင်ႈၵပ်းသၢၼ်ၵၼ် ပွင်ၶၢဝ်ႇၵၼ် လႆႈၶေႃႈလႆႈၸႂ်ၵၼ်ယဝ်ႉ ၸင်ႇတူင်ႉၼိုင်ၵႂႃႇမႃး။ မီးၶေႃႈတူၵ်းလူင်းလႆႈၸႂ် လူင်းလၢႆးမိုဝ်းၵၼ်ဝႆႉသေတႃႉ ၽၢႆႇ SSPP သမ်ႉပူၼ်ႉပႅၼ်ၶေႃႈတူၵ်းလူင်း ဢမ်ႇပွင်ၶၢဝ်ႇသင်သေ မိူဝ်ႈဝၼ်းထီႉ 20 ဝၼ်း လိူၼ်သႅပ်ႇထႅမ်ႇပႃႇ 2020 ၵၢင်ၼႂ်ယၢမ်း 3 မူင်းၼၼ်ႉ ဢဝ်ႁႅင်းသိုၵ်း 40 ၵေႃႉ ပူၼ်ႉပႅၼ်ပုင်ႈၶဝ်ႈ ၶၢမ်ႈတၢင်းၵႃးၼမ်ႉလၼ်ႈသီႇပေႃႉ ႁွတ်ႈၽႅဝ် ဝၢၼ်ႈၼမ်ႉမေႃႇလူင် ဢိူင်ႇၼွင်ၵေႃႇ တူင်ႇဝဵင်းသီႇပေႃႉ။ ၼႂ်းႁႅင်းၵူၼ်း 40 ၵေႃႉၼၼ်ႉ ႁဵတ်းၼိုင်ႈၸုမ်း 20 ၵေႃႉသေ သိုပ်ႇပူၼ်ႉပႅၼ်ၵဵပ်းသိုၵ်းမႂ်ႇ ၼႂ်းဢိူင်ႇၼႃးမွၵ်ႇၶေႃ။ ၵူၼ်းမိူင်းၼႂ်းပိုၼ်ႉတီႈၼၼ်ႉ ဢမ်ႇၶႂ်ႈၶဝ်ႈႁၢပ်ႇထၢမ်းၵၢၼ်ၼႂ်း SSPP လႄႈ လႆႈပႅတ်ႈၶူဝ်းၶွင်ႁိူၼ်းယေးသေ ပၢႆႈဢွၵ်ႇဝၢၼ်ႈၼႃးသူၼ် ၵႂႃႇမိူင်းထႆးၵေႃႈ မီးတင်းၼမ်။ ၽၢႆႇ SSPP ဢၢင်ႈၼႂ်းၽိုၼ်လိၵ်ႈဝႃႈ ၵူၼ်းမိူင်းတုၵ်းယွၼ်းလႄႈ လႆႈမိူဝ်းၵႅတ်ႇၶႄၽေးယႃႈမဝ်းၵမ်ၼႆသေတႃႉ လွင်ႈပိူင်ပဵၼ်တႄႉတႄႉ ၼႂ်းပိုၼ်ႉတီႈ ဢမ်ႇၸႂ်ႈၸိူင်ႉၼၼ် ၵူၺ်းပဵၼ်ၵၢၼ်ၶဝ်ႈၵဵပ်းသိုၵ်းမႂ်ႇ ၶုတ်းလုၵ်းထႅၼ်ႈ လုၵ်းယၢမ်း ၼႂ်းသူၼ်ၶဝ်ႈၵၢပ်ႇၵူၼ်းမိူင်းသေ ႁဵတ်းႁႂ်ႈၵူၼ်းမိူင်း လႆႈလိူတ်ႇမႆႈၸွမ်းထႅင်ႈၵူၺ်းၼႆ တၢမ်တူဝ်ၵူၼ်းမိူင်း လႆႈထၢႆႇႁၢင်ႈ ပိုၼ်ၽၢဝ်ႇၼိူဝ်ၾဵတ်ႉပုၵ်ႉၸိူဝ်းၼၼ်ႉ ႁၼ်မီးဝႆႉၼိူဝ်ၼႅင်ႈၶၢဝ်ႇတင်းၼမ်။ ႁဝ်းၶႃႈလႆႈလူင်းထတ်းပိူင်ပဵၼ်ၸွမ်းၼင်ႇၼိူဝ်ၼႅင်ႈၶၢဝ်ႇလႄႈ ဢၼ်ၵူၼ်းမိူင်းတၢင်ႇထိုင်မႃးၼၼ်ႉ မၢၼ်ႇမႅၼ်ႈယူႇ။ လၵ်းထၢၼ်လွင်ႈပူၼ်ႉပႅၼ်ၸိူဝ်းၼၼ်ႉၵေႃႈ လႆႈၵဵပ်းသိမ်းဝႆႉပဵၼ်သၢၵ်ႈသေႇယူႇ။ သင်ဝႃႈ ၽၢႆႇ SSPP ႁဝ်း ႁဵတ်းသၢင်ႈယူႇၸွမ်းၼင်ႇ ၶေႃႈတူၵ်းလူင်းလႆႈၸႂ်ၵၼ်ၼၼ်ႉၸိုင် ပၼ်ႁႃပၢင်တိုၵ်း တႆးတေႃႇတႆး ပွၵ်ႈၵမ်းသွင်ၼႆႉၵေႃႈ တေဢမ်ႇပေႃႇပဵၼ်မႃးလႆႈထႅင်ႈ။ ပၼ်ႁႃၼႆႉ ပဵၼ်ၽၢႆႇ SSPP ၵေႃႉၽၢၼ်ႇသၢင်း ၵေႃႇသၢင်ႈပဵၼ်မႃးၵူၺ်း လႆႈထတ်းႁၼ်ၼင်ႇၼႆဢေႃႈ။ သၢမ်၊ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA မီးဢဵၼ်ႁႅင်းယႂ်ႇမၢၵ်ႈၶိုၼ်ႈမႃးလူၺ်ႈ သင်ႇၶႃႇၸဝ်ႈ ပေႃႈမႄႈၵူၼ်းမိူင်း ၼႂ်းၸိူဝ်ႉၸၢတ်ႈၸိုင်ႈတႆး ၸဵမ်ၼႂ်းမိူင်းၼွၵ်ႈမိူင်း ၵမ်ႉထႅမ်ၵေႃႇသၢင်ႈပၼ်မႃးသေတႃႉ ပဵၼ်တႃႇတေႃႇသူႈ တုၵ်းယွၼ်း လုၵ်ႉၽိုၼ်ႉတိုၵ်းတေႃးဢဝ်ၶိုၼ်း သုၼ်ႇလႆႈၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးႁဝ်း ၸွမ်းၼင်ႇ ၶေႃႈတူၵ်းလူင်းပၢင်လူင် 1947 ၵူၺ်းလႄႈ ၶေႃႈလိုၼ်းသုတ်း ယွၼ်းတၢင်းႁူမ်ႈမိုဝ်းထိုင် SSPP ႁဝ်း ႁႂ်ႈလႆႈမုင်ႈႁၼ်ထိုင်ပၼ် ပုၼ်ႈပၢင်ႈသၢႆၸႂ် ၶူဝ်းၶွင်ႁိူၼ်းယေး ၵူၼ်းမိူင်းၼႂ်းၸိုင်ႈတႆး တင်းၸိူဝ်ႉၸၢတ်ႈလႄႈ လၢႆးလုၵ်ႉၽိုၼ်ႉ ၵႅတ်ႇၶႄဢဝ်ၶိုၼ်းမိူင်းၸိုင်ႈတႆးႁဝ်းသေ ငိူင်ႉဝႄႈပၼ် ၵၢၼ်ၵေႃႇသၢင်ႈပၼ်ႁႃ တႆးတေႃႇတႆး ပိုတ်းယိုဝ်းတိုၵ်းတေႃးၵၼ်ၼၼ်ႉသေ ထုၵ်ႇလီလိူၵ်ႈသဵၼ်ႈတၢင်း ဝၢႆႇၼႃႈၶဝ်ႈႁႃၵၼ် ၶိုင်သၢင်ႈပုၼ်ႈပၢင်ႈၽွၼ်းလီ တႃႇၸိူဝ်ႉၸၢတ်ႈဝၢၼ်ႈမိူင်းၸိုင်ႈတႆးႁဝ်းၵႂႃႇသေၵမ်းဢေႃႈ။ လွတ်ႈလႅဝ်း ၸဝ်ႈသိုၵ်းလူင်ဢွင်ႇမျႃႉ ၽူႈၼမ်းသိုၵ်းၽိုၼ်းမိူၼ်။ ၵေႃ ၵပ်းသၢၼ်သင်ႇၶႃႇၸဝ်ႈ ၼႂ်းမိူင်းၼွၵ်ႈမိူင်း။ သွင်၊ ၵေႃ ပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU။ သၢမ်၊ ၵေႃ ၵမ်ၵၢၼ်ပွင်ၵၢၼ်လူင် CEC။ သီႇ၊ ႁွင်ႈလုမ်း။ မႂ်ႇသုင်ၶႃႈ။